ၵႂႃႇသူင်ႇၼွင်ႉၶဝ်သိုဝ်ႉၾူၼ်းမႂ်ႇၼႆၶႃႈဝႃႈၼႆ တီႈ ဢၢႆႇၶွၼ်ႇသယၢမ်း ၶႂ်ႈလႆႈ ဢၢႆႇၾူၼ်း 14 ပရူဝ်ႇမႅၵ်ႉ ၼႆလႄႈၼႆ ၸူးၶိုၼ်းၵႂႃႇသူင်ႇၶဝ်လိူၵ်ႈၼႆၶႃႈ။ ၼွင်ႉမူႁႄတင်းၸၢႆးလွၼ်ႉၾႃႉၶဝ် ၼမ်ႉၸၢင် ဢမ်ႇၸႂ်ႈၵေႃႈ ၵေႃႈပဵၼ်တူၼ်ႈတီး။ ႁၢင်ႈလီ ႁၢင်ႈလီဢႃႈ။ ဢၼ်ၼႆႉၼႃႇ ၵႃႈၶၼ်ၼႆႉ ဢၢႆႇပႅတ်ႉ မိၼိ 60 ပၢႆ။ မၼ်းၵေႃႈတေမီးယူႇသီႇသီၶႃႈ လုၼ်ႈဢၼ်ပဵၼ် ဢၢႆႇၾူၼ်း 14 ပရူဝ်ႇမႅၵ်ႉၼႆႉ ၼွင်ႉၶဝ်ၵေႃႈတေမႃးလႆႈၸႂ် ဢၼ်ပဵၼ်သီၶၢဝ် လႄႈတင်းသီၶမ်းၼႆၶႃႈၼႆႉ မႃးယိပ်းယိပ်းဢၼ်ၼႆႉ တေမီးတင်းသီလမ်ႁႄတင်းသီၵမ်ႇ ဢၼ်ပဵၼ်သီလုၼ်ႈထွပ်ႉၵၼ်တင်း ၶဝ်ႁဵတ်းဝႆႉတႃႇ 14 ပရူဝ်ႇမႅၵ်ႉၼႆႉ တေပဵၼ်သီၵမ်ႇႁၼ်ၼႆႉ။ ယဝ်ႉၵေႃႈတီႈၼႆႈၼႆႉ ၶဝ်တေၶိုၼ်းမီးၵူၼ်းတီႈပႂ်ႉသပ်းလႅင်းၼႄပၼ် ဢႅပ်ႉပလီႇၶေးသျိၼ်း တီႈၸႂ်ႉၾူၼ်းဝႃႈမၼ်းဢၼ်လႂ်ပဵၼ်ဢၼ်လႂ် ၸိူင်ႉၼႆပႃးၶႃႈၼႃႇ တေလႆႈဝႃႈ ဢိူဝ်ႈ ၶႅမ်ႉဝႃႈ ႁဝ်းတေဢမ်ႇလႆႈၵၢင်ႈ ႁဵတ်းၵႂႃႇႁဵတ်းမႃး ဢီႈႁၢမ်ႈၶိုၼ်းၵႂႃႇႁၼ် ယၢင်ႇၼႆႉ ဢၢႆႇပႅတ်ႉ မိၼိ 6 ႁႄႉၵေႃႈ သမ်ႉၶႂ်ႈလႆႈႁႄႉဝႃႈ မီးၶိုပ်ႈပၢႆဢၼ်ၵႄႈလႄႈၼႆႉ မၼ်းၸွမ်ထုင်ၸွမ်ထွင်းၵေႃႈငၢႆႈ ယဝ်ႉၵေႃႈမၼ်းမဝ် ယဝ်ႉၵေႃႈ ပေႃးႁဝ်းတေဢွၵ်ႇတၢင်းဝႃႈ ၸိူင်ႉၼၼ်လႄႈ သင်ႁႃႉၼႆႉ မၼ်းတေဢမ်ႇပၼ်ၼၵ်း ဢၼ်ႁဝ်းတေမီးဝႆႉပဵၼ် ဢၢႆႇပႅတ်ႉ ဢႄး 5 ႁႄႉၵေႃႈၼႆႉ ဢူဝ်းႁူဝ်း မၼ်းတေၼၵ်းပႅတ်ႈၸႂ်ဝႃႈ ၸွမ်ထုင်ၸွမ်ထွင်းၵႂႃႇတင်းၾူၼ်း ႁၢမ်ႈထႅင်ႈလၢႆလုၵ်ႈ ႁႄႉတင်း ဢၢႆႇပႅတ်ႉ ႁႄႉၼႆႉ ၸိုင် ပေႃးတၼ်းႁဝ်းမႃးႁဵၼ်းသႂ်ႇဝႆႉ ႁဵတ်းၵႂႃႇႁဵတ်းမႃးၵေႃႈ ႁဝ်းၵေႃႈၶႂ်ႈလႆႈဝႆႉၵႂႃႇသူင်ႇပိူၼ်ႈၼေႃႈ ၼႆ ထွမ်ႇဝႃႈၼႆၼႆႉ ၵေႃႈၵႂႃႇယဵၼ်းဝႆႉၵွၼ်ႇ ယဵၼ်းဝႆႉၵွၼ်ႇ ပႆဢဝ် ပႆဢဝ် တူၺ်းဝႆႉထႃႈ တူၺ်းဝႆႉထႃႈ လႆႈၸႂ်ၼႃႇ။ ၶိုၼ်းမႃးမုင်ႈတူၺ်းၼူတ်ႉပုၵ်ႉၶႃႈ ၶႃႈဢမ်ႇပႆႇယၢမ်ႈမီးသေ ပွၵ်ႈၼူတ်ႉပုၵ်ႉၼႆႉ ၵႄႈယၢမ်ႈယိပ်းတူၺ်း မိူဝ်ႈႁဝ်းယူႇတီႈဝၢၼ်ႈႁႄႉၵေႃႈ ႁဵတ်းၶေႃႈထၢမ်တွပ်ႇပၼ်လုၵ်ႈႁဵၼ်းႁဝ်းၼၼ်ႉၼႆၸိုင် ပေႃႉလိၵ်ႈပၼ်ဝႃႈ ၽိုၵ်းပေႃႉလိၵ်ႈပၼ်ဝႃႈ ဢလူဝ်း မိုဝ်းပေႃးၶႅင်မူတ်း မိုဝ်းပေႃးၶတ်းမူတ်း ယိပ်းၶီးပွတ်ႉ ၼႆႉၵေႃႈတေပဵၼ်မၢင်မၢင်ဢၼ်ၵႆႉၶႃႈၼႃႇ တေလႆႈဝႃႈႁၢင်ႈလီၼႃႇ ဢူၺ်း ၵႄႈၵႃႈၶၼ်မၼ်းၵေႃႈတေတူၵ်းႁိမ်းႁွမ်းၶိုင်ႈသႅၼ်ၶႃႈ တေလႆႈဝႃႈလႆႈၸႂ်တႄႉတႄႉ မၢႆၸႂ် မၢႆၸႂ် လႆႈၸႂ်မႃးႁိုင်ယဝ်ႉ ၵူၺ်းၵႃႈ ဢမ်ႇႁူႉဝႃႈတေလႆႈဢဝ်ၵႂႃႇႁဵတ်းသင်ၼႆ တီႈၼႂ်းတူဝ်ၶႃႈသမ်ႉ ၵၢၼ်ၶႃႈမၼ်း ပႆႇၸမ်ပဵၼ်လူဝ်ႇၼူတ်ႉပုၵ်ႉ ႁႄႉၵေႃႈ တူၺ်းဝႆႉမႃးၸႂ်တိုၼ်ႇတိုၼ်ႇထႃႈလၢႆလၢႆ။ သင်မီးယိူင်းဢၢၼ်းတေသိုဝ်ႉၼႆၸိုင်ၼႆ တီႈဢၢႆႇၶွၼ်ႇသယၢမ်းၼႆႉ မႃးလႄႇယဵမ်ႈတူၺ်းလၢႆလၢႆၵၼ်ထႃႈၵေႃႈလႆႈၶႃႈၼႃႇ။ ႁဝ်းတေလႆႈႁူႉဝႃႈ ႁဝ်းၶႂ်ႈၶႂ်ႈလႆႈသီႁၢင်ႈၽွင်ႈ ဢၼ်လႂ်ႁၢင်ႈၶႅမ်ႉၽွင်ႈၼႆ တွၼ်ႈၼၼ်ႉႁဝ်းတေတင်ႈပဝ်ႉမၢႆပႃးၵေႃႈၸႂ်ႈၶႃႈၼေႃႈ။ မႃးလႄႇယဵမ်ႈတူၺ်းလႄႈ ၼႆႉၵေႃႈတေ ၽၢႆႇတၢင်းပုၼ်ႉၵေႃႈတေႁၼ်ပဵၼ် တၢင်းႁၢင်ႈလီဝဵင်းၶႃႈၼေႃႈ။ ၼႆႉၵေႃႈတေပဵၼ်ပိူၼ်ႈယူႇႁႂ်ႈၵေႃႈသပ်းလႅင်းၼႄပၼ်ဝႃႈ ပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၽွင်ႈၼႆပႃး ႁႂ်ႈၵေႃႈတင်းၵမ်ႈၽွင်ႈၵေႃႈလိူၵ်ႈၸိူင်ႉၼႆၶႃႈ။ ထၢမ်တူၺ်းယဝ်ႉၼႆ တူဝ်ၶိူင်ႈမၼ်းမူတ်းပိတ်းၼႆၶႃႈၼႄႇ။ တေလႆႈပႂ်ႉ 1 လိူၼ်။ ဢူၺ်း ႁႄႇလူဝ်ႇ ႁၢင်ႈလီ ႁၢင်ႈလီဢႃႈ သီၶၢဝ်ၼႆႉ မိုဝ်းပီႈပေႃးလမ်ၽိတ်းဢဝ်ဝႆႉယဝ်ႉ။ ပိူၼ်ႈၵေႃႈ ၵႂႃႇတီႈသဵၼ်ႇထရၢၼ်ႇ พระราม 2 ၼၼ်ႉလႄႈ။ ၸင်ႇဝႃႈ ယူႇတီႈၼမ်ႉလီၶူဝ်းၶႃႈၼႄႇ။ ဢၼ်ၼႆႉၼႆႉ ၶဝ်ၵေႃႈဢမ်ႇလႆႈၶၢႆပေႃးပေႃး ၶဝ်ၵေႃႈၶၢႆၵႃႈဝႃႈၵႃႈ ၵူၺ်းၵႃႈ တူဝ်ၶိူင်ႈ ဢၢႆႇၾူၼ်း 14 ပရူဝ်ႇမႅၵ်ႉၼႆႉ မူတ်းပိတ်း မူတ်းၵူႈသီႁႄႉၵေႃႈ လႆႈလၢတ်ႈဝႆႉလူင်ႈၼႃႈၼႆႉ 1 လိူၼ်ၼႆၶႃႈ။ တေၶိုၼ်းၵႂႃႇတူၺ်းတီႈသဵၼ်ႇထရၢၼ်ႇ พระราม 2 ပေႃးတီႈသဵၼ်ႇထရၢၼ်ႇ พระราม 2 ၼႆႉၵေႃႈ မၼ်းၵေႃႈ ၸၢင်ႈတေမီးၼၼ်ႉၼႃႇၼႄႇ။ ထႅမ်ၵေႃႈဢမ်ႇထႅမ်ႁင် ၵူၺ်းၵႃႈ ၵႃႈၵေႃႈၵႃႈဝႃႈၵႃႈ ၵူၺ်းၵႃႈ ၶၢႆၵေႃႈၶၢႆလီဝႃႈ ၶၢႆလီ ဢႅပ်ႉပိူဝ်ႇၼႄႇ။ ၼႆႉၵေႃႈ မႃးထိုင်တီႈသဵၼ်ႇထရၢၼ်ႇ พระราม 2 ၶႃႈ။ လၢႆးသိုဝ်ႉၶႃႈၼႃႇၼေႃႈ 52,000 ပၢႆၵၼ်ၼေႃႈ။ ဢဝ်ၵႂႃႇၵမ်းလဵဝ်လႃႈ ၸႃႉဢဝ်ဢၼ်ၼႆႉ။ တီႈသဵၼ်ႇထရၢၼ်ႇ พระราม 2 ၵေႃႈၼႆ ပေႃးဝႃႈပဵၼ်တီႈၼႂ်းၶဝ်ၶၢႆဢႅပ်ႉပိူဝ်ႇၵမ်းလဵဝ်ၼၼ်ႉၼႆ တူဝ်ၶိူင်ႈမၼ်းမူတ်းမိူၼ်ၵၼ်ၶႃႈ။ ၵေႃႈလႆႈမႃးသိုဝ်ႉတၢင်းၼွၵ်ႈမၼ်း မၼ်းၵေႃႈတေၵႃႈလိူဝ်သေတီႈၼႂ်းသႅင်ႇဢႅပ်ႉပိူဝ်ႇဢိတ်းၼိုင်ႈ ယွၼ်ႉပိူဝ်ႈမၼ်းပဵၼ်သႅင်ႇတၢင်းၼွၵ်ႈမၼ်းၶႃႈၼေႃႈ။ ၵူၺ်းၵႃႈ မၼ်းၵေႃႈၶဝ်ႈတၢင်းၵၢၼ် ၶဝ်ႈၼႂ်းသူၼ်လႆႈၵူႈဢၼ်ၵူႈဢၼ်ၶႃႈ။ မၼ်းၵေႃႈပဵၼ်တူဝ်ၶိူင်ႈဢၼ်ၸႅတ်ႈၸႅတ်ႈ ၵႄႈႁဝ်းၵေႃႈတေလႆႈပၼ်ၵႃႈၶၼ်မၼ်းၽိူမ်ႉၼၼ်ႉၶႃႈၼႃႇၼႄႇ။ ဢၼ်ၼႆႉၵေႃႈတေလႆႈဝႃႈၶိုၼ်ႈႁႅင်းဝႆႉၵွၼ်ႇၼႄႇ။ တူဝ်ၶိူင်ႈတႄႉတႄႉၼႆႉၵေႃႈတေတူၵ်းယူႇ 48,000 ပၢႆၶႃႈၼႄႇ။ ၼႆႉမၼ်းလႆႈပၼ် 50,000 ပၢႆ။ ယွၼ်ႉပိူဝ်ႈႁဝ်းသိုဝ်ႉတၢင်းၼွၵ်ႈမၼ်းၼႃႇၼႄႇ ၵႄႈပေႃးဢမ်ႇၶႂ်ႈသိုဝ်ႉတၢင်းၼွၵ်ႈၵေႃႈ ႁဝ်းၵေႃႈၵႃႈလႆႈပႂ်ႉ 1 လိူၼ် ၵႄႈပႂ်ႉ 1 လိူၼ်မၼ်းပႂ်ႉလႆႈဢႃႈ။ ၵေႃႈၼွင်ႉၶဝ်ၵေႃႈ ၸူးၶိုၼ်းဢဝ်ၵႂႃႇပဵၼ်သီၶမ်းၶႃႈ။ မႃးလိူၵ်ႈၶွၵ်ႇမၼ်း ၶွၵ်ႇမၼ်းၵေႃႈငၢႆႈငၢႆႈ ၶွၵ်ႇမၼ်းၵေႃႈ ၼိုင်ႈဢၼ်ၼႆႉ 800 ၼႃႇၶႃႈၼႄႇ။ ၶိူင်ႈတိပ်းတိပ်းတွပ်ႉတွပ်ႉၵေႃႈငၢႆႈငၢႆႈ။ ဢၼ်ပျႃးၼႃႈၾူၼ်းႁႄ ၶွၵ်ႇမၼ်းႁႄ ဢၼ်ပျႃးၵႅမ်ႇရႃႇႁႄၵေႃႈ သဵင်ႈၵႂႃႇ 55,000။ ဢၼ်ၼႆႉၵေႃႈ တေပဵၼ်သဵၼ်ႈထၢၼ်ႇထၢပ်ႈ လိုၼ်းသုတ်းၶႃႈ။ ထၢပ်ႈတႂ်ႈသုတ်းသုတ်းႁႄၵေႃႈ တေပဵၼ်တီႈၵိၼ်ၶဝ်ႈၵိၼ်ယမ်ႉလႄႈၼႆႉ တွၼ်ႈၼႃႈတေလႆႈၶူင်ႇၼႆႉ မႃးၸုၵ်းပႂ်ႉပဵၼ် 15 မိၼိတ်ႉၶႃႈၼႆၶႃႈၼႃႇ။ ၵူၼ်းၵေႃႈတဵမ်ပိၵ်ႉလီၼႃႇ ၶဝ်ၵေႃႈလႆႈၵႂႃႇသင်ႇၶဝ်ႈလႄႈဝႃႈၼႆ။ ဢၼ်ၼႆႉၵေႃႈ မႃးၵိၼ်ၶဝ်ႈဝၼ်းၶႃႈ တေပဵၼ်မီးၽႂ်လၢႆ တေပဵၼ်ပီႈလႅင်းလႄႈ ၸဝ်ႈပၢႆးမွၼ်း ၸၼ်ႁၢင်ႈ တေမီးၸၢႆးလွၼ်ႉၾႃႉ တူၼ်ႈတီး တေမီးၼွင်ႉမူၼမ်ႉၸၢင်ၶႃႈ။ တွင်ႉမႆႈၼႃႇယဝ်ႉလႄႈ ၽူတ်းဢဝ် ၽူတ်းဢဝ်။